မိုဝ်းတမ်ၵၼ် မိူဝ်ႈၵိၼ်ၶဝ်ႈ တေမီးၶႅၵ်ႇမႃးႁႃ ထွမ်ႇတၢင်းၼႆႉၶႃႈ။ ၼႂ်းၵၢပ်ႈပၢၼ်မိူဝ်ႈၵွၼ်ႇၶႃႈ ၵၢၼ်ၵပ်းသိုပ်ႇတႃႇ တွၼ်ႈတႃႇတေလၢတ်ႈတေႃႇၵၼ်ၼႆႉ ဢမ်ႇငၢႆႈမိူၼ်ၵၢပ်ႈပၢၼ်ယၢမ်းလဵဝ်ၶႃႈၼေႃႈ။ ၵၢၼ်ၵပ်းသိုပ်ႇၾူၼ်းဝႃႈၼႆၵေႃႈ ယင်းဢမ်ႇမီးၽႂ်ႁူႉၸၵ်းႁဵတ်းၵႃႈႁိုဝ်ၶႃႈ။ ၵွပ်ႈၸိူင်ႉၼၼ် ၶၢဝ်းယၢမ်းတေသဵင်ႈၽႂ် တေၼတ်ႉၽႂ် တေၼတ်ႉၵၼ်တင်းၽႂ်ၼႆ မၼ်းယၢပ်ႇၼႃႇ။ ၸိူင်ႉၼၼ်ၶႃႈ ၶၢဝ်းယၢမ်းတေၼတ်ႉမၢႆတင်းၽႂ်သေၵေႃႉၵေႃႉၼႆၵေႃႈ တေပဵၼ်လႆႈယၢပ်ႇတႄႉတႄႉ လႆႈထူပ်းၺႃးၵၼ်ယဝ်ႉၼႆ သဵင်ႈဝၼ်းယၢမ်းၼႂ်းပွၵ်ႈၵမ်းသိုပ်ႇၵႂႃႇ ၼႂ်းပွၵ်ႈၵမ်းၼၼ်ႉၵမ်းလဵဝ် ပေႃးထူပ်းၺႃးၵၼ်ၵမ်းလႂ်ၼႆၵေႃႈ ႁဝ်း ထႅင်ႈဝၼ်းၼၼ်ႉဝၼ်းၼႆႉ ႁဝ်းမႃးၺႃးၵၼ်ထႅင်ႈၼႃႇၼႆ တေလႆႈလၢတ်ႈဢဝ်ၵမ်းၼၼ်ႉၵမ်းလဵဝ်ၼႆၶႃႈ။ မိူၼ်ၵၢပ်ႈပၢၼ်ၼႆႉၼေႃႈ ၶႂ်ႈၺႃးၵၼ်ဝၼ်းလႂ်ၵေႃႈ သိုပ်ႇၽူၼ်းႁႃလႆႈၵမ်းလဵဝ်။ ၵူၼ်းၵူႈပွၵ်ႈၼႆႉ ပေႃးၺႃးၵၼ်ၵမ်းၼၼ်ႉ လူဝ်ႇသဵင်ႈၵၼ်ၵမ်းၼၼ်ႉၼႃႇ ပွၵ်ႈသိုပ်ႇၵႂႃႇၼၼ်ႉ တေၺႃးၵၼ်ဝၼ်းလႂ်ၼႆ ၸင်ႇတေလႆႈၺႃး ပေႃးဢမ်ႇၼၼ် တေဢမ်ႇလႆႈၺႃးၼေႃႈ။ ၵူၺ်းၵူၼ်းမိူဝ်ႈၵွၼ်ႇၼႃႇ ၸႂ်ႉပၵ်းပိူင်ၵၢၼ်လွမ်တူၺ်းၶႃႈ။ လူၺ်ႈပဵၼ်ၵႂႃႇလႆႈဝႃႈ ၼႂ်းမိူဝ်ႈတီႈၼင်ႈလွမ်ႉဝူင်းၼႃႇ ၵုမ်ႇမူႇၶဝ်ၽိူၼ်ၽၵ်းၵၼ်ယူႇၼၼ်ႉၼႃႇ မိူဝ်ႈၽွင်းယၢမ်းတိုၵ်ႉၵိၼ်ၶဝ်ႈၵၼ်ယူႇၼၼ်ႉၼႃႇ ပေႃးမီးသွင်ၵေႃႉ ၼႂ်းဝူင်း ယိုၼ်ႈမိုဝ်းၵႂႃႇယိပ်းတၢင်းၵိၼ်ၼႃႇ ၽွမ်ႉၵၼ် လႄႈ မိုဝ်းၶဝ်တမ်ၵၼ်ၼႃႇ တီႈၵၢင်ဝၢၼ်ႇၶဝ်ႈၽိူၼ်ၽၵ်းၼၼ်ႉၼႆၵေႃႈ ယုမ်ႇယမ်ဝႃႈ တေလႆႈမီးၶႅၵ်ႇမႃးလႄႇႁႃၵၼ်ထိုင်ႁိူၼ်း မၢၼ်ႇမႅၼ်ႈဢမ်ႇႁၢင်ႉတႄႉယဝ်ႉၼႆ ပေႃးသႃႇၵေႃႈ တႃႇႁၼ်တူဝ်ထူပ်းမႃးၵေႃႈ လၢႆၵမ်းဢႃႉၼေႃႈ။ ဢမ်ႇပဵၼ်မိူဝ်ႈၼႆႉၵေႃႈ လႅပ်ႈတေပဵၼ်မိူဝ်ႈၽုၵ်ႈ ဝႃႈၼႆ။ ၵေႃႈတေမီးၵၢၼ်ႁၢင်ႈႁႅၼ်း ၶဝ်ႈပႃဢႃႇႁႃႇရ တၢင်းၵိၼ်ၼႃႇ တၢင်းၵိၼ်တၢင်းယႅမ်ႉ ႁႅၼ်းဢဝ်ဝႆႉ မုင်ႈမွင်းပႂ်ႉတွၼ်ႈႁပ်ႉၼၼ်ႉၼႃႇ။ လႄႈၵေႃႈပဵၼ်မိူၼ်ၸိူင်ႉၼၼ်တႄႉၼႃႇ ၵူႈပွၵ်ႈၵူႈၵမ်းတႄႉယဝ်ႉၶႃႈၼႃႇႁႃႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။